မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 1 2021 ၶႃႈ၊ ပီတႆးၶႃႈၵေႃႈ 2115 ၼီႈ၊ ၶမ်ႈၶိုၼ်းၼႂ်းဝၼ်းၸၼ်ၼႆႉၼေႃႈ၊ ၶၢဝ်းယၢမ်း 5 မူင်း 56 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽူႈမီးၼမ်ႉၸႂ် လၢႆလၢႆၸုမ်း မႃးၸွႆႈၶွင်ၵိၼ်ယမ်ႉ လႄႈ ၶူဝ်းၶွင်ၸႂ်ႉတိုဝ်း ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA။ ႁူဝ်ၶေႃႈၶၢဝ်ႇထီႉသွင် လွင်ႈမိူင်းၶႄႇ ႁဵတ်းႁူဝ်ႉလဵၵ်း ၸွမ်းလႅၼ်လိၼ်တႆးၶႄႇ ၽူႈမီးပုၼ်ႈၽွၼ်းသွင်ၽၢႆႇ တေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းလိူၼ်ၼႆႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းမိူင်းတေလုၵ်ႉၶိုၼ်ႈ ၼႄၵၢင်ၸႂ် သၢၼ်ၶတ်း တပ်ႉသိုၵ်း SSPP ဢၼ်ၺွပ်းဢဝ် တူဝ်ပူႇႁဵင် ဝၢၼ်ႈၵုင်းသႃႇ ၵႂႃႇ ဝႃႈၼႆ။ ဢေႃႈၶႃႈ ၵေႃႈ တင်းသူသွင်ပီႈၼွင်ႉၶႃႈ ၵေႃႈမႃးတူၺ်း ၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၽူႈမီးၼမ်ႉၸႂ် လၢႆလၢႆၸုမ်း မႃးၸွႆႈၶွင်ၵိၼ်ယမ်ႉ လႄႈ ၶူဝ်းၶွင်ၸႂ်ႉတိုဝ်း တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼင်ႇႁိုဝ် ႁႂ်ႈပေႃးပဵၼ် ၽၵ်းၵပ်းၶဝ်ႈ လႄႈ လွင်ႈၵမ်ႉၸွႆႈထႅမ် တီႈၵေႃႉသိုၵ်းၵေႃႉႁၢၼ်ၶဝ် ၽၢႆႇၼိုင်ႈတၢင်းၼိုင်ႈၼႆသေ ၽူႈမီးၼမ်ႉၸႂ် လၢႆလၢႆတီႈ လၢႆလၢႆၸုမ်း ၸွႆႈၶွင်ၵိၼ်ယမ်ႉ လႄႈ ၶူဝ်းၶွင်ၸႂ်ႉတိုဝ်း တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 1 2021 ၶႃႈ၊ လိူၼ်ၸဵင်လွင်ႈ 11 ၶမ်ႈ ပီတႆး 2115 ၼီႈ ၸုမ်းပီႈၼွင်ႉတႆး ဝဵင်းတႃႈၶီႈလဵၵ်း ႁူမ်ႈၵၼ်သေ ဢဝ်ၶူဝ်းၶွင်ၵိၼ်ယမ်ႉ မိူၼ်ၼင်ႇ ၼမ်ႉမၼ်းၵိၼ် 10 ပုင်း၊ ဢႃႇလူး သၢမ်ထူင်၊ ၵျႃႇသၢၼ်ႇ သီႇထူင်၊ ၽွင်ဝၢၼ် 400 ထူင်၊ ထူဝ်ႇၼဝ်ႈ 13 ၸွႆႉ၊ ထူဝ်ႇလိူင် သွင်ထူင်၊ ၽၵ်းမီႇလႅင် သၢမ်ထူင်၊ မၢၵ်ႇၶိူဝ်သူမ်ႈ သၢမ်တိုၵ်ႉ၊ ၶႆႇၵႆႇ 900 လုၵ်ႈ 900 လုၵ်ႈၼႆႉၼေႃႈ၊ ပႃဢႅပ်ႇ 500 ဢႅပ်ႇ၊ ၶဝ်ႈသွႆးမႃးမႃႉ 60 ၽႃႇ၊ ႁူမ်ႈတူၵ်းမႅၼ်ႈ သၢင်ႈငိုၼ်းမၢၼ်ႈ 2,030,000 ပျႃး။ ၸုမ်းႁၵ်ႉၸိူဝ်ႉၸၢတ်ႈ မႄႈထုင်ႉမၢဝ်း ဢဝ်ၽၵ်းသူမ်ႈ 26 တိုၵ်ႉ၊ ပႃဢႅပ်ႇ သွင်တိုၵ်ႉ၊ ၼဵင်ႈယမ်း ၼိုင်ႈတိုၵ်ႉ တူၵ်းမႅၼ်ႈ သၢင်ႈငိုၼ်းမၢၼ်ႈ 2,950,000 ပျႃး ၸွႆႈထႅမ်ပၼ်တီႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ဢၼ်တူၵ်းပုၼ်ႈၽွၼ်း ယူႇဝႆႉၼႂ်းမိူင်းၸိုင်ႈတႆး ပွတ်းႁွင်ႇၶႃႈ ပိူဝ်ႈတႃႇႁႂ်ႈလႆႈပဵၼ်ႁႅင်းၸႂ် လႄႈ လွင်ႈၵမ်ႉထႅမ်တီႈ ၵေႃႉသိုၵ်းၵေႃႉႁၢၼ်ၶဝ် ဝႃႈၼႆ။ ၼႂ်းဝၼ်းထီႉ 9 လိူၼ်ထူၼ်ႈ 1 2021 ၼၼ်ႉၵူၺ်းၼင်ႇၵဝ်ႇ ၸုမ်းသႅင်တူဝ်လမ်း ၼႂ်းဢိူင်ႇတီႇမႃႉ ၸႄႈဝဵင်းမူႇၸေႊ ဢဝ်ၶဝ်ႈသၢၼ် သၢမ်ထူင် ၵႂႃႇၸွႆႈထႅမ် ဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ဝဵင်းမူႇၸေႊ ပုၼ်ႈတႃႇႁႂ်ႈသူင်ႇပၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ယူႇတီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပၢႆးမၢၵ်ႈမီး RCSS ဝဵင်းမူႇၸေႊၵေႃႈ သိုပ်ႇဢဝ်ၶဝ်ႈသၢၼ် လႆႈႁပ်ႉမႃးတီႈ ၸုမ်းသႅင်တူဝ်လမ်းၼၼ်ႉ သိုပ်ႇသူင်ႇႁွတ်ႈၽႅဝ်ထိုင်တီႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ဢၼ်မီးၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၼၼ်ႉၵႂႃႇယဝ်ႉတူဝ်ႈလီငၢမ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ႁဵတ်းၽွၼ်းလီပၼ် ပေႃႈမႄႈၵူၼ်းမိူင်း ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်း ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ၸွႆႈထႅမ် လႄႈ ၵမ်ႉထႅမ်ၶႃႈ ၼင်ႇႁိုဝ်ပေႃးတေမီးႁႅင်းၸႂ် သိုပ်ႇၵႂႃႇထႅင်ႈမိူဝ်းၼႃႈၼႆႉၼေႃႈ ၼင်ႇႁိုဝ်ပေႃးတေတိုၵ်းလုပ်ႇၽူႈၶဵၼ်ႁဝ်းၶႃႈ ဢမ်ႇဝႃႈတေပဵၼ်သိုၵ်းမၢၼ်ႈၵမ်ႇလမ်သႃႇ ဢမ်ႇဝႃႈတေပဵၼ်ၸုမ်းဝႆးလီပွတ်းႁွင်ႇၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေဝႃႈ မီးၽူႈၶဵၼ် လၢႆမူႇယဝ်ႉ လၢႆမူႇလၢႆၸုမ်းၼႆၵေႃႈ ဝႃႈလႆႈၶႃႈ။ ၵွပ်ႈၼၼ် သင်ဝႃႈ ပေႃႈမႄႈၵူၼ်းမိူင်း ဢမ်ႇၵမ်ႉထႅမ် ဢမ်ႇပၼ်ႁႅင်းၼႆ တႃႇတေတိုၵ်းလိုပ်ႈၽူႈၶဵၼ်ဢွၵ်ႇၵႂႃႇၼႂ်းမိူင်း သၼ်လွႆၸိုင်ႈတႆးၶႃႈၼၼ်ႉ ဝူၼ်ႉဝႃႈ တေယၢပ်ႇတႄႉၶႃႈ မီးႁႅင်းၵူၼ်း။ သင်ဝႃႈ ပေႃႈမႄႈၵူၼ်းမိူင်း ဢမ်ႇၵမ်ႉထႅမ်ၼႆၼေႃႈ လူဝ်ႇလႆႈမီးႁႅင်းၵူၼ်း ယဝ်ႉၵေႃႈ လူဝ်ႇလႆႈမီးႁႅင်းငိုၼ်း မီးႁႅင်းၵူႈၸိူဝ်ႉၵူႈလွင်ႈၶႃႈ။ ၵွပ်ႈၼၼ် လူဝ်ႇလႆႈၸွႆႈၵၼ်ၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မီးႁႅင်းငိုၼ်းၼႆၵေႃႈ ၸွႆႈငိုၼ်းၶႃႈ။ ႁဝ်းၶႃႈ မီးႁႅင်းၸႂ်ၼႆၵေႃႈ ပၼ်ႁႅင်းၸႂ်ၵေႃႈလႆႈၶႃႈ။ ယဝ်ႉၵေႃႈ မီးၸႂ်ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆၵေႃႈ ၵႂႃႇႁဵတ်းၵေႃႉသိုၵ်းၵေႃႉႁၢၼ် ၵေႃႉၼိုင်ႈၶႅၼ်းလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ မႃးလၢတ်ႈလွင်ႈၵၢၼ်ၸွႆႈထႅမ်တပ်ႉသိုၵ်းၸိုင်ႈတႆးၶႃႈ ဢၼ်ပဵၼ်တပ်ႉသိုၵ်းၶွင်ၽႅၼ်ႇလိၼ်ဝၢၼ်ႈမိူင်းၼႆၼေႃႈ ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်း ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉ မၼ်းတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ လွင်ႈမိူင်းၶႄႇ ႁဵတ်းႁူဝ်ႉလဵၵ်း ၸွမ်းလႅၼ်လိၼ်တႆးၶႄႇ ၼၼ်ႉၼႃႇ ၽူႈမီးပုၼ်ႈၽွၼ်းသွင်ၽၢႆႇ တေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းလိူၼ်ၼႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈမိူင်းၶႄႇ ဢဝ်ၶေႃႈဢၢင်ႈ လွင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 သေယဝ်ႉ ႁဵတ်းႁူဝ်ႉၶဝ်ႈမႃး ၼႂ်းလႅၼ်လိၼ်မိူင်းတႆးၼၼ်ႉသေ ၽူႈမီးပုၼ်ႈၽွၼ်းသွင်ၽၢႆႇ တေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းလိူၼ်ၼႆႉ ဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 1 2021 ၶႃႈ လိူၼ်ၸဵင်လွင်ႈ 10 ၶမ်ႈ ပီတႆး 2115 ၼီႈ ဢူးၸေႃႇထေး ၽူႈၶၢၼ်ပၢၵ်ႇ လုမ်းၸွမ်ၸိုင်ႈ လႆႈတွပ်ႇလၢတ်ႈၶေႃႈထၢမ် ဢၼ်ၽူႈသိုဝ်ႇၶၢဝ်ႇ တွင်ႈထၢမ်ၵႂႃႇ ၼႂ်းပၢင်သပ်းလႅင်းၸႅင်ႈၶၢဝ်ႇၼၼ်ႉ ၼင်ႇၼႆ။ ၼႂ်းပၢင်ၵုမ်ၼၼ်ႉ တေမီးၽူႈမီးပုၼ်ႈၽွၼ်းၸၼ်ႉသုင် ႁွင်ႈၵၢၼ်ၽၢႆႇတိတ်းတေႃႇၼွၵ်ႈမိူင်းၶႄႇ လႄႈ မိူင်းႁူမ်ႈတုမ်သေ ဢုပ်ႇဢူဝ်းၵၼ် လွင်ႈၶေႃႈတူၵ်းလူင်း လိၵ်ႈၶေႃႈမၢႆသွင်မိူင်း ၵဵဝ်ႇၸွမ်းလႅၼ်လိၼ် လႄႈ မိူင်းဢၼ်ၶႂ်ႈႁဵတ်းႁူဝ်ႉၼၼ်ႉ တေလႆႈဢွၵ်ႇငိုၼ်းတွင်း တႃႇႁဵတ်းႁူဝ်ႉသဵင်ႈသဵင်ႈ ႁူမ်ႈတင်းလွင်ႈတၢင်းၵူႈလွင်ႈလွင်ႈ ၵဵဝ်ႇၸွမ်းလႅၼ်လိၼ်သွင်မိူင်းၸိူဝ်းၼႆႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်းတင်းသွင်မိူင်းၼႆႉၼေႃႈ ဝႃႈတေပဵၼ်ၽူႈမီးပုၼ်ႈၽွၼ်းၽၢႆႇမိူင်းမၢၼ်ႈ လႄႈ မိူင်းၶႄႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းမီးပၼ်ႁႃၵၼ်လွင်ႈ ၶႄႇဢဝ်တိူဝ်ႉတၢင်းလွင်ႈၶူဝ်ႇဝိတ်ႉ 2019 သေလႄႈ လွမ်ႉႁူဝ်ႉၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼေႃႈ ဢၼ်ပဵၼ်လႅၼ်လိၼ်ၸပ်းၵၼ်ဝႆႉတင်းမိူင်းၶႄႇၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်းၼႆႉၼေႃႈ မိူင်းႁူမ်ႈတုမ်လႄႈ မိူင်းၶႄႇ တေႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ ၼႂ်းလိူၼ်ၼႆႉၶႃႈ ဝႃႈလွင်ႈတၢင်းပဵၼ်မႃးၸိူင်ႉႁိုဝ် ႁဵတ်းသင်လႄႈ လွမ်ႉႁူဝ်ႉၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးႁဝ်း ဝၼ်းမိူဝ်ႈၼႆႉၼႆႉၼေႃႈ ဢၼ်ၼႆႉၵေႃႈ တေလႆႈႁူပ်ႉထူပ်းဢုပ်ႇဢူဝ်းၵၼ် ထၢမ်ၵၼ်ၵႂႃႇၶႃႈ ႁဵတ်းသင်လႄႈ လွမ်ႉႁူဝ်ႉၶဝ်ႈမႃး မီးလွင်ႈတၢင်းၸိူင်ႉႁိုဝ်ၼႆ ဢၼ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ ဝူၼ်ႉဝႃႈ တေၶႂ်ႈႁူႉၶၢဝ်ႇ ၶႂ်ႈထွမ်ႇၶၢဝ်ႇမိူၼ်ၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပိုတ်ႇထွမ်ႇၶၢဝ်ႇထွမ်ႇငၢဝ်း ၵႂႃႇၸွမ်းၵၼ်ထႅင်ႈၼႆၼေႃႈ ဝႃႈ လွင်ႈတၢင်းတေပဵၼ်မႃးၸိူင်ႉႁိုဝ်ၶႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆၼေႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ႁိုဝ်ဝႃႈ တပ်ႉသိုၵ်းဝၢၼ်ႈႁႆး ဢၼ်တီႉၺွပ်းဢဝ်တူဝ်ပူႇႁဵင်ဝၢၼ်ႈၵုင်းသႃႇၵႂႃႇၼၼ်ႉၼႆၼေႃႈ လွင်ႈတၢင်းပဵၼ်ၸိူင်ႉႁိုဝ်ၼႆၼေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 7 လိူၼ်ထူၼ်ႈ 1 2021 ၶႃႈ ၸုမ်းၽၢႆႇ SSPP ၶဝ်တီႉၺွပ်းလုင်းႁၢၼ်ႇ ဢၼ်ပဵၼ်လုင်းႁဵင်ဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉ လူၺ်ႈဢမ်ႇမီးဢပျတ်ႈတၢင်းၽိတ်းသင်ၼၼ်ႉသေယဝ်ႉ တေႃႇထိုင်မိူဝ်ႈလဵဝ် ႁိုင် 4 ဝၼ်းယဝ်ႉ ပႆႇႁၼ်ပွၵ်ႈၶိုၼ်းႁိူၼ်း ဝႃႈၼႆ။ ဝၢႆးသေ SSPP/SSA ၶဝ်ႈမႃးၺွပ်းဢဝ်တူဝ်လုင်းႁၢၼ်ႇ ဢၼ်ပဵၼ်လုင်းႁဵင်ဝၢၼ်ႈၵုင်းသႃႇ ဢွၵ်ႇဝၢၼ်ႈၵႂႃႇ မိူဝ်ႈယၢမ်းဝၢႆးဝၼ်းယဝ်ႉၼၼ်ႉ လႆႈငိၼ်းသဵင်ၵွင်ႈၸဵတ်းၵမ်း မေႃႈဢမ်ႇပေႃးၵႆ ပေႃးၸမ်ႁိမ်းဝၢၼ်ႈၵုင်းသႃႇ။ ဝၢႆးသေၼၼ်ႉ တေႃႇထိုင်မိူဝ်ႈလဵဝ် လုင်းႁၢၼ်ႇၵႂႃႇမီးတီႈလႂ် ၽႅဝ်တီႈလႂ် ဢမ်ႇမီးၽႂ်ႁူႉၸွမ်း။ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်းမၼ်း ၵႂႃႇႁႃထၢမ်ၶဝ်တီႈလႂ်ၵေႃႈ ဢမ်ႇႁၼ် ဝႃႈၼႆ။ ၵူၼ်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ လွင်ႈဢၼ်ၸုမ်း SSPP ၶဝ်မႃးၺွပ်းၵႂႃႇလုင်းႁဵင်ႁဝ်းၶႃႈၼႆႉ ၶဝ်မၢပ်ႇၼႄဝႃႈ လုင်းႁဵင်ႁဝ်းမီးလွင်ႈၵပ်းသိုပ်ႇၵၼ်တင်း မုၵ်ႉၸုမ်း RCSS ၼႆႁေလႄႈ ၶဝ်မႃးၺွပ်းၵႂႃႇ လိပ်းလိပ်းလႅင်းလႅင်း ၸိူင်ႉၼၼ်ဢေႃႈ။ ၶဝ်ဢဝ်ၵႂႃႇပေႃးလႆႈ 4 ဝၼ်းယဝ်ႉ ယင်းပႆႇႁၼ်ပွၵ်ႈၶိုၼ်းႁိူၼ်း။ လုၵ်ႈလၢင်းၼၢင်းမေး ၸိူဝ်းၵိုတ်းဝႆႉတၢင်းလင် ဢွၼ်ၵၼ်မႆႈၸႂ်ၸွမ်း တႄႉတႄႉဝႃႈဝႃႈၶႃႈယဝ်ႉ။ ၵမ်ႈၽွင်ႈ ယင်းမႃးလၢတ်ႈတီႈႁဝ်းဝႃႈ လုင်းႁဵင်ႁဝ်းၼၼ်ႉ ထုၵ်ႇၸုမ်း SSPP ၶဝ်ယိုဝ်းတၢႆပႅတ်ႈ လူၺ်ႈ ဢႃႉပႅတ်ႈတၢင်းၽိတ်း ဢၼ်လၵ်ႉၵပ်းသိုပ်ႇၶူဝ်းလၢႆး ၼႆၶႃႈဝႃႈ။ ႁဝ်းၶႃႈၸိူဝ်းဢၼ်ငိၼ်းယဝ်ႉၼႆၵေႃႈဝႃႈ ၵေႃႈၵူဝ်ယူႇ ၸႂ်ၵေႃႈ ၸႂ်လမ်တႄႉတႄႉၶႃႈယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဝ်းၶႃႈ ႁဝ်းတေလုၵ်ႉၶိုၼ်ႈၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်း SSPP ၶဝ်ႁဵတ်းၼိူဝ်ပေႃႈမႄႈၵူၼ်းမိူင်းၼႆႉ ဢမ်ႇတိူဝ်းလႄႈ ဢမ်ႇမၢၼ်ႇမႅၼ်ႈ ဝႃႈၼႆ။ ပူႇႁဵင်ဝၢၼ်ႈၵုင်းသႃႇ ၸႄႈဝဵင်းသီႇပေႃႉၼႆႉ မီးၼမ်ႉၸႂ် ပရႁိတ မေႃၶဝ်ႈဢွၵ်ႇပိူၼ်ႈ ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇ လိူဝ်သေႁၢပ်ႇၵၢၼ်ဝႆႉပဵၼ်ပူႇႁဵင်ယဝ်ႉ။ တႃႇၼႃႈဝၢၼ်ႈတႃႈသူၼ် တေၶိုၼ်ႈမုၼ်းလႅင်းၼၼ်ႉၼႃႇ မၼ်းယင်းပၢႆပဵၼ်ပႃး ၽူႈၼမ်းၼႂ်းၸုမ်းယဵင်းငိုၼ်း ဝူင်းမဵတ်ႉတႃႇၸိုင်ႈတႆး ဝၢၼ်ႈၵုင်းသႃႇ ထႅင်ႈလူးၵွၼ်ႇယဝ်ႉ။ ယွၼ်ႉဝႃႈမၼ်းမီးၼမ်ႉၸႂ်မေႃ ၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း မီးၼမ်ႉၸႂ်ပရႁိတလႄႈ ၵူၼ်းဝၢၼ်ႈၶဝ်လိူၵ်ႈမၼ်းႁဵတ်းပူႇႁဵင်မႃး လႆႈပၢၼ်သိုပ်ႇပၢၼ်ယဝ်ႉ ဝႃႈၼႆ။ ၵွၼ်ႇၸုမ်း SSPP ၶဝ်ပႆႇၶဝ်ႈမႃးၺွပ်းလုင်းႁဵင်ၼၼ်ႉၼႃႇ လႆႈႁူႉၸွမ်းထႅင်ႈဝႃႈ ၶဝ်ၵႂႃႇၺွပ်းၽူႈယႂ်ႇၵူၼ်းလူင် တၢင်းထုင်ႉၼႃးမၢၵ်ႇၶေႃ ၼမ်ႉလၼ်ႈ ဢဝ်ၶေႃႈဢၢင်ႈဝႃႈ ယွၼ်ႉမီးလွင်ႈၵပ်းသိုပ်ႇတိတ်းတေႃႇ ၽူင်းၵၼ်တင်းၵူၼ်းၼႂ်းမုၵ်ႉၸုမ်း RCSS ၼႆယဝ်ႉ ဝႃႈၼႆၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပဵၼ်လွင်ႈႁူၵ်ႉႁၢႆႉၶွင်တပ်ႉသိုၵ်းဝၢၼ်ႈႁႆး တပ်ႉသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢမ်ႇပေႃးၶႂ်ႈပိူင်ႈၵၼ်ၼႆႉၼေႃႈ ဝႃႈတေပဵၼ်သိုၵ်းဝၢၼ်ႈႁႆး ဢၼ်ပဵၼ်တပ်ႉသိုၵ်း ၵူၼ်းမိူင်းတႆးႁဝ်းၶႃႈၵေႃႈလီ ဢမ်ႇဝႃႈတေပဵၼ်တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ဢမ်ႇဝႃႈတေပဵၼ်တပ်ႉသိုၵ်းၶၢင် KIA တပ်ႉသိုၵ်းၶႄႇၵူဝ်းၵၢင်ႉ တပ်ႉသိုၵ်းယၶႅင်ႇ AA ၸၢၵ်ႈၵႂႃႇၸိူဝ်းၼႆႉၶႃႈ လၢႆမူႇယဝ်ႉၵေႃႈလၢႆၸုမ်း လၢႆးႁဵတ်းလၢႆးသၢင်ႈၶဝ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ပေႉၵိၼ်ပေႃႈမႄႈၵူၼ်းမိူင်း ယဝ်ႉၵေႃႈ ဢမ်ႇဢဝ်ႁူမ်ႇလူမ်ႈပၼ်ပေႃႈမႄႈၵူၼ်းမိူင်းသေဢမ်ႇၵႃး ပၢႆမႃးပေႉၵိၼ်ပေႃႈမႄႈၵူၼ်းမိူင်း လႄႈ ၶႃႈႁႅမ်တၢႆပေႃႈမႄႈၵူၼ်းမိူင်းၵေႃႈတင်းၼမ်ၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁွတ်ႈတေႃႇထိုင်ယၢမ်းလဵဝ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တေလႆႈႁၼ်ၶၢဝ်ႇ ၸုမ်းဢူၺ်းလီသိုၵ်းပွတ်းႁွင်ႇ တီႉၺွပ်းပေႃႈမႄႈၵူၼ်းမိူင်း ၵႂႃႇယွၼ်းငိုၼ်းၵေႃႈမီးၶႃႈ။ ၺွပ်းတူဝ်ပေႃႈမႄႈၵူၼ်းမိူင်းၵႂႃႇသေလႄႈ ႁႂ်ႈဢဝ်ငိုၼ်းၵႂႃႇထၢႆႇၼႆႉၼေႃႈ။ ဢၼ်ၼႆႉၵေႃႈ ပေႃးၶႃႈတေမႃးတူၺ်း လၢႆးႁဵတ်းလႄႈလၢႆးသၢင်ႈ သိုၵ်းဢူၺ်းလီပွတ်းႁွင်ႇ ဝၼ်းမိူဝ်ႈၼႆႉၵေႃႈ ဢမ်ႇပေႃးပိူင်ႈၵၼ် တင်းပိူၼ်ႈႁွင်ႉဝႃႈ ၸုမ်းၽူႈၵေႃႇၵၢၼ်ႁၢႆႉ ႁိုဝ်ဝႃႈ ၸုမ်းၸူၼ်ၼၼ်ႉၼႆၵေႃႈ ဝႃႈလႆႈၶႃႈ။ ပေႃးတေဝႃႈ သိုၵ်းဢဝ်ဝၢၼ်ႈဢဝ်မိူင်း သိုၵ်းၵႅတ်ႇၶႄပေႃႈမႄႈၵူၼ်းမိူင်း လွင်ႈတၢင်းၸိူဝ်းၼႆႉၵေႃႈ တေဢမ်ႇမီးလႆႈၼႆၼေႃႈ။ ႁဝ်းၶႃႈပဵၼ်သိုၵ်း ဢၼ်ဝႃႈၼႆႉ ၵႂၢမ်းထႆးပိူၼ်ႈႁွင်ႉဝႃႈ ပဵၼ်ႁူဝ်ၶွင်ၸၢတ်ႈၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် ႁဝ်းၶႃႈတေလႆႈပဵၼ်ႁူဝ်ပၼ်ပေႃႈမႄႈၵူၼ်းမိူင်း လူဝ်ႇလႆႈၸွႆႈၵႅတ်ႇၶႄႁႄႉၵင်ႈပၼ်ပေႃႈမႄႈၵူၼ်းမိူင်း။ ဢၼ်ၼႆႉသမ်ႉဢမ်ႇပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉမႃးပေႉၵိၼ်ပေႃႈမႄႈၵူၼ်းမိူင်း မႃးတီႉၺွပ်းပေႃႈမႄႈၵူၼ်းမိူင်း ၵႂႃႇၵုမ်းၶင်ၵေႃႈမီး ၵႂႃႇၶႃႈႁႅမ်တၢႆပႅတ်ႈၵေႃႈမီး ၵႂႃႇယွၼ်းငိုၼ်းၵႃႈထၢႆႇၵေႃႈမီးၶႃႈ။ ဢၼ်ၼႆႉ ၶႃႈၸၢႆးၼုမ်ႇႁၼ်ဝႃႈ လၢႆးႁဵတ်းလၢႆးသၢင်ႈ သိုၵ်းဢူၺ်းလီပွတ်းႁွင်ႇ ဝၼ်းမိူဝ်ႈၼႆႉ ဢမ်ႇပိူင်ႈၵၼ်တင်းၽူႈၵေႃႇၵၢၼ်ႁၢႆႉ ႁိုဝ်ဝႃႈ ၸူၼ်ၼႆႉၼေႃႈ သိုၵ်းၸူၼ်ၵေႃႈဝႃႈလႆႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ဝူၼ်ႉႁၼ်ၸိူင်ႉႁိုဝ်ၼႆၵေႃႈ လၢတ်ႈမႃးလႆႈၶႃႈ။ ႁဝ်းၶႃႈမႃးလႅၵ်ႈပဵၼ်ႇ တၢင်းႁူႉတၢင်းႁၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တႄႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။